မႂ်ႇသုင်ၶႃႈ တွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇငၢဝ်းလီ မႃးပွင်ႇလႅင်းပၼ်ပီႈၼွင်ႉၶႃႈထႅင်ႈယဝ်ႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉပဵၼ်ဝၼ်းလီ ဝၼ်းဢမဝႃႇသီႇ ၶမ်ႈၶိုၼ်းဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၶိင်ႇၶၢဝ်းယၢမ်း 7 မူင်းပၢႆ 1 မိၼိတ်ႉၼႆႉ တေလႆႈဝႃႈပဵၼ်ၶိင်ႇၶၢဝ်းယၢမ်းၶမ်ႈၶိုၼ်းတီႈဢၼ်လီ ၵိုင်ႇလႅပ်ႈတီႈဢၼ်ႁဝ်းၶႃႈ ယွၼ်းပွၼ်းၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈၵျူဝ်ႇၸတႃႇၵၢၼ်ငိုၼ်း ၸူၵ်ႈလၢပ်ႈ လွင်ႈဢွင်ႇမၢၼ် ပိုတ်ႇဝႃႈၼႆၶႃႈ။ တွၼ်ႈတႃႇၽူႈလႂ်ၽႂ်ၶႃႈၼေႃႈ တီႈဢၼ်မီးယိူင်းဢၢၼ်းတေႁဵတ်းသၢင်ႈသင်သေမဵဝ်းမဵဝ်း ဢမ်ႇၼၼ်ၵေႃႈ ၶႂ်ႈႁႂ်ႈၵၢၼ်ငိုၼ်းဢွင်ႇမၢၼ် ႁႃၵိၼ်လဵင်ႉတွင်ႉငၢႆႈ ဝႃႈၸႂ်ႉၽဝၸၢတ်ႈပၢၼ် ၼင်ႇၵျေႃႇမူၼ်ႈသိူဝ်းၸႂ် ဢၼ်ဝႃႈၼၼ်ႉ ယႃႇပေလူတ်ႈႁၢမ်းတိုဝ်ႉတၢင်း ၼႂ်းၶမ်ႈၶိုၼ်းၼႆႉၼႆၶႃႈ။ လွၵ်းလၢႆးယွၼ်းငိုၼ်းယွၼ်းပွၼ်းတီႈလုၵ်ႈလိူၼ်ၼႆႉတႄႉၵေႃႈၼႆ ၶေႃႈထီႉၼိုင်ႈၶႃႈ ပေႃးဝႃႈပီႈၼွင်ႉႁဝ်းၶႃႈ ႁဵတ်းၵၢၼ်ႁဵတ်းငၢၼ်း ဢမ်ႇၼၼ်ၵေႃႈ ၵႂႃႇတႂ်ႈမိူဝ်းၼိူဝ်မႃးယဝ်ႉ ပေႃးဝႃႈၼႆၸိုင်ၼႆ ဢၢပ်ႇၼမ်ႉဢၢပ်ႇၼွင်ႁႂ်ႈမူတ်းသႂ် ၼုင်ႈပၼ်သိူဝ်ႈၽႃႈသိူဝ်ႈၶူဝ်းသီဢွၼ်ႇ မိူၼ်ၸိူင်ႉၼင်ႇ သီၾႃႉ သီၶၢဝ် လႄႈၸိူဝ်းၼႆႉၶႃႈ ႁၢင်ႈႁႅၼ်းငိုၼ်း 5 ဝၢတ်ႇ ငိုၼ်းဢီႈသင်ၵေႃႈလႆႈ တေလႆႈဝႃႈငိုၼ်းမဵတ်ႉဢီႈသင်ၵေႃႈလႆႈၼၼ်ႉၼႃႇၼေႃႈ။ ၵမ်းၼၼ်ႉၼႆၵေႃႈ ႁႂ်ႈတႆႈတဵၼ်းၼိုင်ႈလႅမ်ႈ ဢမ်ႇၼၼ်ၵေႃႈ တဵၼ်းႁွမ်သၢမ်လႅမ်ႈ သင်ဝႃႈမီးၶႃႈၼေႃႈ။ ပေႃးဝႃႈဢမ်ႇမီးတႄႉၵေႃႈ ဢမ်ႇပဵၼ်သင်ၼႆၶႃႈ။ ပေႃးဝႃႈႁၢင်ႈႁႅၼ်းယဝ်ႉယႃယဝ်ႉ ပေႃးဝႃႈၼႆၸိုင်ၼႆ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉၶႃႈ တင်ႈၸႂ် ႁႂ်ႈၸႂ်ႁဝ်းၶႃႈ ၵတ်းၵတ်းယဵၼ်ယဵၼ် ၸႂ်ၼိမ်ၼိမ် ႁဵတ်းၸိူင်ႉၼႆဢေႃႈ။ ႁႂ်ႈဝၢႆႇၼႃႈၵႂႃႇတီႈဢၼ်ႁဝ်းၶႃႈသိူဝ်းၸႂ် မဝ်ၸႂ် တၢင်းလႂ်ၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ ႁႅၼ်ၼႃႈၶိုၼ်ႈၼိူဝ်တွင်ႉၾႃႉၵေႃႈလႆႈၼေႃႈ။ ၵမ်းၼၼ်ႉၼႆ ႁႂ်ႈပီႈၼွင်ႉႁဝ်းၶႃႈ ၵၢဝ်ႇၵႃႇထႃႇငိုၼ်း ၸူၵ်ႈလၢပ်ႈ လႄႈ လွင်ႈဢွင်ႇမၢၼ်ၶႃႈ။ ပီႈၼွင်ႉႁဝ်းၶႃႈ ၶႂ်ႈလႆႈဢီႈသင် ၶႂ်ႈတိူင်ႇၵၢဝ်ႇသင် မီးလွင်ႈမုင်ႈမွင်းဢီႈသင်ဝႆႉၼႆၼၼ်ႉ ႁႂ်ႈပီႈၼွင်ႉႁဝ်းၶႃႈ တိူင်ႇၵၢဝ်ႇႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်း ယွၼ်းဢၼ်လႂ်ဢၼ်ၼိုင်ႈ ဢၼ်ပီႈၼွင်ႉၶႃႈတင်ႈၸႂ်ၼၼ်ႉၼႆၶႃႈၼေႃႈ။ ယႃႇပေတိူင်ႇၵၢဝ်ႇလူင်းၵႂႃႇ ၵူႈၸိူဝ်ႉၵူႈလွင်ႈ မၢင်ၵေႃႉၼႆႉ ၶႂ်ႈလႆႈဢၼ်ၼၼ်ႉဢၼ်ၼႆႉ တိူင်ႇၵၢဝ်ႇၵႂႃႇသေမူတ်း ဢမ်ႇႁူႉဝႃႈၸဝ်ႈၵဝ်ႇၶႂ်ႈလႆႈဢီႈသင်တႄႉတႄႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း သင်ဝႃႈပီႈၼွင်ႉၶႃႈ ဝူၼ်ႉဝႃႈ တေႁဵတ်းလွင်ႈၼႃႈၵၢၼ်တၢင်းငၢၼ်းဢီႈသင်ႁေမဵဝ်းမဵဝ်းၵေႃႈ တိူင်ႇၵၢဝ်ႇဝႃႈ ႁႂ်ႈၵၢၼ်ၶႃႈဢၼ်ၼႆႉဢွင်ႇမၢၼ် ႁဵတ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼႃႇ။ ၵႃႇထႃႇယွၼ်းငိုၼ်းလုၵ်ႈလိူၼ်ၶႃႈ ႁႂ်ႈပီႈၼွင်ႉၶႃႈ တင်ႈၸႂ်တင်ႈၶေႃး ႁႂ်ႈၸႂ်ၼိမ်ယဝ်ႉၼႆၵေႃႈ ႁႂ်ႈႁေႃးဝႃႈ ဢူမ် ၸၼ်ႇထရႃႇသီႇ မႁႃႇလႃႇၽႃႇ ၼႆဢေႃႈ။ ၶူဝ်းၶွင်ငိုၼ်းၶမ်း လႆမႃး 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 ႁဵတ်းၼႆ။ ၵမ်းၼႆႉၵေႃႈ လၢတ်ႈၸိုဝ်ႈၼေႃႈ ၸိုဝ်ႈႁဝ်းၶႃႈဝႃႈ ၸိူင်ႉၼႆၸိူင်ႉၼႆ ယွၼ်းႁႂ်ႈမီးငိုၼ်းၸႂ်ႉ မီးၸူၵ်ႈမီးလၢပ်ႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈႁႂ်ႈမၢၼ် ဝူၼ်ႉဢီႈသင် ၶႂ်ႈႁဵတ်းသင်ၼႆၵေႃႈ ႁႂ်ႈလႆႈဢွင်ႇမၢၼ်သေၵမ်းၶႃႈ။ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ ယွၼ်းႁႂ်ႈလုၵ်ႈလိူၼ်ပၼ်ပွၼ်းပၼ် ႁႂ်ႈႁဝ်းၶႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ် ႁႂ်ႈပိုတ်ႇသဵၼ်ႈတၢင်း လွင်ႈၵၢၼ်ငိုၼ်းၵၢၼ်တွင်း ႁႂ်ႈႁႃၵိၼ်ငၢႆႈ ႁႂ်ႈမီးၸူၵ်ႈမီးလၢပ်ႈသေၵမ်းၶႃႈ ၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶႃႈ တိူင်ႇၵၢဝ်ႇယွၼ်းသူးၵႂႃႇ လွင်ႈဢၼ်ဢမ်ႇလီဢမ်ႇလၵ်း ဢၼ်ႁူပ်ႉထူပ်းမႃးၸိူဝ်းၼႆႉၵေႃႈ ႁႂ်ႈမၼ်းၸၢင်ႈႁၢႆၵႂႃႇသေ သိုပ်ႇၼႆႉၵႂႃႇၼႆႉတႄႉၵေႃႈ ႁႂ်ႈႁူပ်ႉထူပ်းၺႃးလွင်ႈလီလီသေၵမ်း လႄႈၸိူဝ်းၼႆႉၶႃႈ။ လိူဝ်သေၼၼ်ႉ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈတိူင်ႇၵၢဝ်ႇယွၼ်းသူးဢီႈသင်ထႅင်ႈၵေႃႈ ယူႇတီႈပီႈၼွင်ႉႁဝ်းၼႆၶႃႈၼႃႇ။ ၵႃႇထႃႇတီႈဢၼ်ဝႃႈမႃးမိူဝ်ႈၵႆႈၼၼ်ႉၶႃႈ ႁႂ်ႈပီႈၼွင်ႉၶႃႈဝႃႈ သၢမ်ၵမ်းၼၼ်ႉၶႃႈၼႃႇၼေႃႈ သၢမ်ၵမ်း ဢမ်ႇၼၼ်ၵေႃႈ ၵဝ်ႈၵမ်း ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉ ရႃႇၼီႇမၼ်ႇတရႃႇ ၼႆဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေဢမ်ႇလူတ်ႈႁၢမ်းတိုဝ်ႉတၢင်း ၼႂ်းၶမ်ႈၶိုၼ်းၼႆႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၶႃႈၵေႃႈတိုၵ်ႉႁၼ်ၶၢဝ်ႇငၢဝ်းလွင်ႈၼႆႉ မိူဝ်ႈၼႆႉၵူၺ်းၼႆၶႃႈၼႃႇ။ ပေႃးယဝ်ႉၵေႃႈ ပဵၼ်မိူဝ်ႈၼႆႉၵမ်းလဵဝ် ပဵၼ်ၶမ်ႈၼႆႉၶႃႈၼေႃႈ။ ၵေႃႈမီးၶၢဝ်းယၢမ်းယူႇၶႃႈၼႆႉ ၶမ်ႈၼႆႉ ၶမ်ႈၶိုၼ်းၼႆႉ ႁဵတ်းၸိူင်ႉၼႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၶႃႈၼေႃႈ။ ၽႂ်လႆႈယုမ်ႇ ၽႂ်လႆႈႁဵတ်း ႁဵတ်းယဝ်ႉ ၵျေႃႇသိူဝ်းၸႂ်ၵေႃႈ ႁဵတ်းၵႂႃႇ မၼ်းၵေႃႈဢမ်ႇပဵၼ်သင် မၼ်းၵေႃႈဢမ်ႇလႆႈသဵင်ႈငိုၼ်းသဵင်ႈတွင်းသင်ၶႃႈၼႃႇ။ တွၼ်ႈတႃႇၽူႈလႂ်ၽႂ်တီႈဝႃႈ ဢူဝ်ႈ ႁဝ်းတႄႉဢမ်ႇယုမ်ႇ ဢမ်ႇယုမ်ႇ ဢမ်ႇယမ် ဢမ်ႇႁဵတ်းၵေႃႈဢမ်ႇပဵၼ်သင်ၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼၼ်ႉၼႆၵေႃႈ ဢဝ်မႃးသိုပ်ႇပိုၼ်ၽႄႈပၼ်ၼႆၶႃႈၼေႃႈ။ မႃးပၢႆးၸႂ်ဢၼ်ဝႃႈၼႆႉ လမ်ႇလွင်ႈၶႃႈၼေႃႈ။ ပေႃးဝႃႈၸႂ်ႁဝ်းၶႃႈၵျေႃႇ ႁဵတ်းယဝ်ႉမၼ်းသိူဝ်းၼႆၵေႃႈ ႁဝ်းၵေႃႈတေၵျေႃႇတေမူၼ်ႈတေသိူဝ်းၼၼ်ႉၶႃႈၼႃႇၼႆ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယွၼ်းပွင်ႇလႅင်းပၼ်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ၽဵၵ်ႉၶၢဝ်းသၢႆမွၵ်ႇႁွမ် ဢမ်ႇၼၼ်ၵေႃႈ ၶွင်ႉၶၢဝ်းသၢႆမွၵ်ႇႁွမ် ဢၼ်တႄႉၼႆႉ ပဵၼ်ဢၼ်ၼႆႉၼႆၶႃႈဢေႃႈၼေႃႈ။ ပေႃးဝႃႈပဵၼ်ႁိူၼ်းသီလႅင်ၼႆၵေႃႈ တေၸိုဝ်ႈဝႃႈ ႁဵတ်းၸိူင်ႉၼႆၶႃႈၼႃႇ သၢႆမွၵ်ႇႁွမ်ၼႆၶႃႈဢေႃႈ။ ၵေႃႈသႂ်ႇဝႆႉသိူဝ်ႈသီၶွင်ႇၼႆၶႃႈ။ ပေႃးဝႃႈပဵၼ်ၽဵၵ်ႉ ၽဵၵ်ႉၼႆႉၶႃႈ တေမီးယူႇသွင်ဢၼ်ၶႃႈ။ သၢႆမွၵ်ႇႁွမ် သႂ်ႇဝႆႉသိူဝ်ႈသီသွမ်ႇၼႆႉ ဢၼ်ၼႆႉၵေႃႈပဵၼ်ၽဵၵ်ႉၶႃႈၼႆၶႃႈၼေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၵူၼ်းၾေႃးလူဝ်းၶႃႈၼေႃႈ ၽဵၵ်ႉၶႃႈ။ ဢၼ်ၼႆႉၵူၼ်းၾေႃးလူဝ်းတေမီးယူႇ 126K ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ မိူဝ်ႈလဵဝ်ၼႆႉၶႃႈ မီးမႃးထႅင်ႈၽဵၵ်ႉဢၼ်မႂ်ႇၶႃႈ။ တႅမ်ႈ တႅမ်ႈဝႆႉလိၵ်ႈတႆး တၢင်းၼႃႈသၢႆမွၵ်ႇႁွမ် ႁဵတ်းၸိူင်ႉၼႆၶႃႈၼေႃႈ။ သိူဝ်ႈၽႃႈသိူဝ်ႈၶူဝ်းၵေႃႈ တေသႂ်ႇဝႆႉၸိူင်ႉၼႆ။ ဢၼ်ၼႆႉတႄႉၵေႃႈ တေတၢင်ႇမိူၼ်ၸိူင်ႉၼင်ႇဝႃႈ လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်သုၼ်ႇတူဝ်ၶႃႈ ၵမ်ႈပႃႈၼမ်ယဝ်ႉ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ႁိူၼ်းသီလမ်ၶႃႈၼႆႉၵေႃႈ ၸိုဝ်ႈဝႃႈၸိူင်ႉၼႆၶႃႈၼေႃႈ သၢႆမွၵ်ႇႁွမ် ႁဵတ်းၼႆၶႃႈ။ သႂ်ႇဝႆႉသိူဝ်ႈသီသွမ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၶွင်ႉသီႇဢၼ် ဢၼ်ၼႆႉပဵၼ်ၶွင်ႉဢၼ်တႄႉၶႃႈ သၢႆမွၵ်ႇႁွမ်ၼႆၶႃႈဢေႃႈ။ သင်ၸိူဝ်ႉၼင်ႇ ပီႈၼွင်ႉၶႃႈ ႁၼ်မႅၼ်ႈတၢင်ႇတီႈတၢင်ႇတၢင်း ႁၼ်တၢင်ႇၶလိပ်ႉသၢႆမွၵ်ႇႁွမ်ဝႆႉဢေႈ သင်ဝႃႈဢမ်ႇၸႂ်ႈသီၶွင်ႉၼႆႉၼႆတႄႉ မၼ်းဢမ်ႇၸႂ်ႈတူဝ်ၶႃႈ သၢႆမွၵ်ႇႁွမ်ယဝ်ႉၼႆၶႃႈဢေႃႈ။ သင်ဝႃႈႁၼ်မႅၼ်ႈၼႆၵေႃႈ ၶႅၼ်းတေႃႈပွင်ႇလႅင်းပၼ်သၢႆမွၵ်ႇႁွမ်သေၵမ်းၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။